ပၼ်ႁႃၵျွၵ်ႉၵၢတ်ႉၼႆၶႃႈၼေႃႈ။ ၽႂ်တီႈပဵၼ်ၵျွၵ်ႉၵၢတ်ႉၼႆႉ မၼ်းတေမီးဝႆႉဢတိၵ်ႈ 11 မဵဝ်းၼၼ်ႉၼႆၶႃႈၼေႃႈ။ ၽႂ်တီႈမီးဢတိၵ်ႈဝႆႉ 11 မဵဝ်းၼႆႉ ပဵၼ်ၵျွၵ်ႉၵၢတ်ႉၼႆၶႃႈၼႃႇ။ မၢႆၼိုင်ႈၼႆႉၼႆႉ တေၵမ်းၵမ်းမဝ်းၼႆၶႃႈၼေႃႈ။ မၢႆသွင် တူၼ်ႈတူၼ်ႈႁၢၵ်ႈႁၢၵ်ႈၼႆၶႃႈၼေႃႈ။ ဢမ်ႇတၼ်းတူၼ်ႈၵေႃႈတူၼ်ႈ ဢမ်ႇတၼ်းႁၢၵ်ႈၵေႃႈႁၢၵ်ႈၼႆၼေႃႈ။ သၢမ် ယႃႇပေၵႆႉဢိုပ်းတၢင်းၵိၼ်ၼႃႇ ယႃႇပေဢိုပ်း မိူၼ်ဝႃႈ ၵဝ်ၵူဝ်ပီးဢိူဝ်ႈ ၵဝ်ဢမ်ႇၵိၼ်ႁႂ်ႈၼၼ်ႉႁႂ်ႈၼႆ ယႃႇပေႁဵတ်းၶႃႈၼေႃႈ။ ပေႃးဝႃႈႁဝ်းၸိူင်ႉၼၼ်ၼႆ ႁဝ်းတေၸၢင်ႈပဵၼ်မႃးၼႆၶႃႈဝႃႈၼေႃႈ။ သီႇ ၼမ်ႉၼၵ်းႁဝ်းလူတ်းလူင်း လူၺ်ႈႁဝ်းဢမ်ႇလႆႈၵျၢင်ႉဢဵၼ်ႁႅင်း လူၺ်ႈႁဝ်းဢမ်ႇလႆႈၵိၼ်ယႃႈသင် ႁႂ်ႈမၼ်းယွမ် လႄႈမၼ်းသမ်ႉယွမ်ၼႆၼေႃႈ။ ႁႃႈ ၽေႃးၽေႃးၵႂ်ႇၵႂ်ႇၼႆၶႃႈၼေႃႈ။ ႁူၵ်း ဢူၼ်ႈဢူၼ်ႈဢွၼ်ႇဢွၼ်ႇ ႁိူဝ်ႉငၢႆႈၼႆၶႃႈၼေႃႈ။ ၸဵတ်း ၽၢႆႇဢွၼ်ႇဢမ်ႇမၢၼ်ႇၼေႃႈ။ ပႅတ်ႇ ၵၢင်ၶမ်ႈၵမ်းၵမ်း ယူႇၼႃႇပူၼ်ႉတီႈၼေႃႈ။ ၵဝ်ႈ လိူတ်ႈၶိုၼ်ႈ ပဵၼ်တူၺ်းတူဝ်ၶႃႈၼေႃႈ ၵႆႉၵႆႉပဵၼ်တူၺ်းတူဝ်ၼေႃႈ။ 10 ထူဝ်ႇၸႂ်ယၢပ်ႇႁႅင်း ပူၼ်ႉတီႈၶႃႈၼေႃႈ။ 11 ၼိူဝ်ႉၼင်ၶုမ်း ၼင်ႁႅင်ႈ ၼႆႉၵေႃႈ ၸၢင်ႈပဵၼ်မီးယၢပ်ႇမိူၼ်ၵၼ်ၼႆၶႃႈၼေႃႈ။ ၵေႃႈပႃးမႃးၼႂ်းၵျွၵ်ႉၵၢတ်ႉၼႆၶႃႈၼႃႇ ၵူႈၵေႃႉၼႃႇ။ ဢၼ်ၼႆႉတႄႉၵေႃႈ ၶႃႈႁၼ်တီႈၼႂ်း တႂ်ႈတႃၶႃႈၼႆႉၶႃႈ ႁၼ်မႃးလၢႆၵေႃႉၶႃႈၼႃႇ။ ပေႃးဝႃႈတီႈၼႂ်းတူဝ်ၵူႈၵေႃႉ ၽူႈပၼ်ႁႅင်းၶႃႈၵူႈၵေႃႉ လၵ်ႉၶၼႃႇပႃးမႃးၼႂ်း 11 ၶေႃႈၼႆႉၼႆၸိုင် ဢမ်ႇၶေႃႈၼိုင်ႈၵေႃႈၶေႃႈၼိုင်ႈၼႆ သူၶႂ်ႈပဵၼ်ၵျွၵ်ႉၵၢတ်ႉၶႃႈၼႃႇ။ ယဝ်ႉၵေႃႈ ၶၢၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၵႂႃႇယူႇႁိုဝ်သင်ႁိုဝ်ၼႆ ယူႇတူၺ်းၼႂ်းၵလွၵ်းၶႃႈၼႃႇ။ ပေႃးႁဝ်းယူႇႁေ 2-3 ဝၼ်းၸပ်းၵၼ်ၼႆ တီႈၼႂ်းၵလွၵ်းႁဝ်းၼၼ်ႉၼႆႉ မၼ်းလိူင် ယဝ်ႉၵေႃႈ ယိဝ်ႈႁဝ်းၵေႃႈလိူင် ယဝ်ႉၵေႃႈ တီႈၵလွၵ်းႁဝ်းၵေႃႈ ပဵၼ်ၵိတ်ႉဢွၵ်ႇမႃး ပဵၼ်ၶၢၼ်ၼေႃႈ။ ဢၼ်ၼၼ်ႉ ပေႃးဝႃႈမၼ်းပဵၼ်ၵႂႃႇ ပဵၼ်ၵႂႃႇယဝ်ႉၼႆ ၸၢင်ႈယိုၼ်ႈပဵၼ်ၵျွၵ်ႉၵၢတ်ႉၼႆၶႃႈၼႃႇ ၵူႈၵေႃႉၼႃႇ။ ပေႃးဝႃႈမၼ်းပဵၼ်ၵျွၵ်ႉၵၢတ်ႉၼႆၵေႃႈ ႁဝ်းလူဝ်ႇၵႂႃႇၽႃႇတတ်း ပေႃးဝႃႈၽႃႇႁႂ်ႈဢွင်ႇၼႆၵေႃႈလွတ်ႈ ပေႃးဢမ်ႇဢွင်ႇၼႆၵေႃႈတၢႆၼႆၶႃႈၼေႃႈ။ ဢၼ်ၶႃႈႁၼ်မႃးတႄႉ တၢႆၼႆႉတႄႉတၢႆၶႃႈၼႃႇ။ မၼ်းၽႃႇမႃး မိူဝ်ႈမႃးထိုင်ႁိူၼ်းတႄႉၵေႃႈ ယူႇလီယူႇၶႃႈၼႃႇ။ ယူႇလီတႄႉၵေႃႈ ဢမ်ႇဝႃႈ မၼ်းၵေႃႈယွမ်းႁႄ ဢမ်ႇပႆႇတၢႆၼႆၼႆႉၼေႃႈ ပဵၼ်ႁႄ ယွမ်းႁႄယူႇဝႆႉၼၼ်ႉၼေႃႈ။ ဢမ်ႇႁိုင်ဢမ်ႇၼၢၼ်းၼႆႉ သမ်ႉဢဝ်တၢႆပႅတ်ႈၼႆၶႃႈဝႃႈၼႃႇ။ ဢၼ်ၼႆႉၵေႃႈ ၼႃႈလီၵူဝ်တႄႉတႄႉၶႃႈ။ ၽႂ်တေပဵၼ်ဝႆႉ တၢင်းပဵၼ်ၼင်ႇၼႆၵေႃႈ ၼႄမေႃယႃၶဝ်ၶႃႈၼႃႇ။ ၵိၼ်ယႃႈယႃဝႆႉႁႄႉၶႃႈၼႃႇ။ ပေႃးဝႃႈ တွၼ်ႈတႃႇၵူၼ်းတီႈယၢပ်ႇၸႂ် တွၼ်ႈတႃႇတေၵႂႃႇႁႃမေႃယႃဝႃႈၼႆ ဢမ်ႇမီးငိုၼ်းႁိုဝ် ဢမ်ႇဢသိၼ်ပျေႇလွင်ႈငိုၼ်းႁိုဝ်ၼႆၸိုင်ၼေႃႈ ဢမ်ႇမီးငိုၼ်းႁူဝ် 10 ႁူဝ် 20 သႅၼ် တႃႇတေၵႂႃႇႁႃမေႃယႃၼႆၼေႃႈ ၵေႃႈလႄႈဢဝ်ထၢၼ်ႇသဝ်းဢၼ်ၼႆႉမႃးၵိၼ်ၶႃႈ။ ၵိၼ်ပၼ်ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ်ၼေႃႈ။ ႁဝ်းၽေႃႇလေႃးပဵၼ်ၼမ်ႉမႆႈ ဢမ်ႇဝႃႈယႃႈသင် ဢမ်ႇဝႃႈဢီႈသင်ၵေႃႈယဝ်ႉ ႁဝ်းလူဝ်ႇၵိၼ်လေႃးပဵၼ်ၼမ်ႉမႆႈတိၵ်းတိၵ်းၶႃႈၼေႃႈ။ ပေႃးႁဝ်းၵိၼ်လေႃးပဵၼ်ၼမ်ႉမႆႈ တင်းၼမ်ႉၵတ်ႉၼႆ ပၼ်ႁႃမၼ်းမီးၸိူင်ႉႁိုဝ် ၽေႃးလီမီးၸိူင်ႉႁိုဝ်ၼႆ ႁဝ်းၵိၼ်လေႃးၼမ်ႉမႆႈၼႆႉ မၼ်းၸူဝ်ႈတိူဝ်ႉလိူဝ်သေ ဢၼ်ႁဝ်းၵိၼ်ၼမ်ႉၵတ်ႉၼႆၶႃႈဢေႃႈ။ ႁဝ်းၽေႃႇၵိၼ်ပၼ်ၵူႈၶမ်ႈၵူႈၼႂ်ၼႆၶႃႈၼေႃႈ။ မၢင်ၵေႃႉၵေႃႈ တေမီးလွင်ႈပၼ်ႁႃငိုၼ်းၼႆၼေႃႈ ဢမ်ႇမီးႁူဝ် 10 ႁူဝ် 20 တႃႇတေၵႂႃႇႁႃမေႃ ၵေႃႈလႄႈမႃးဢဝ်ဢၼ်ၼႆႉၵိၼ်ၶႃႈၼႃႇ ၵေႃႈၼႃႇ။ သူင်ႇယူႇႁႃႉ မိူင်းတႆးမိူင်းမၢၼ်ႈၼႆႉ သူင်ႇၶႃႈဢေႃႈ။ မိူင်းတႆးသူင်ႇ မိူင်းမၢၼ်ႈသူင်ႇၶႃႈၼေႃႈ။ ၼိုင်ႈၵွင်ႇၼႆႉၼႆ ၵႃႈၼႆႉ တၵ်ႉမႃးတင်းသုၼ်ႇတူဝ်ၶႃႈၼႃႇ။